မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းမွင်ၸႂ် တေမႃးပိုၼ်ၽႄႈၼႆၶႃႈဢေႃႈ။ ၸဝ်ႈၶႂၼ်မိူင်းၶႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင် ၽူႈႁဵတ်းၵၢၼ်တႃႇၸိူဝ်ႉၸၢတ်ႈၸိူဝ်ႉၶိူဝ်းမႃး ပၢၼ်သိုပ်ႇပၢၼ် လူႉသဵင်ႈသုတ်းမုၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ဝၼ်းထီႉ 29 လိူၼ်ထူၼ်ႈ 11 ပီ 2025 ၶၢဝ်းယၢမ်းၵၢင်ၼႂ်ၸဝ်ႉ 3 မူင်းပၢႆ 10 မိၼိတ်ႉ တီႈႁိူၼ်းမၼ်းၸဝ်ႈ တီႈဝဵင်းလူင်တႃႈၵုင်ႈ ဝႃႈၼႆၶႃႈဢေႃႈ။ ၼႆႉၵေႃႈ သဵၼ်ႈလၢႆမွင်ၸႂ်ၸွမ်းယႂ်ႇၼမ်ၶႃႈ။ ယွၼ်းႁႂ်ႈဝိၺိၺ်ႇၶႂၼ်ငဝ်း ႁွတ်ႈထိုင်သုၵတိ တီႈၵတ်းယဵၼ်သေၵမ်းၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉတႄႉၵေႃႈ ဢမ်ႇပႆႇႁူႉ ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ပေႃးဝႃႈၸဝ်ႈၶႂၼ်မိူင်းၼႆ ယုမ်ႇယမ်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မၢင်ၵေႃႉမၢင်ၵူၼ်းၵေႃႈ တေႁူႉၸၵ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းၸဝ်ႈၼႆႉၵေႃႈ ပဵၼ်ၽူႈဢၼ်တူင်ႉၼိုင်ႁဵတ်းၵၢၼ်တွၼ်ႈတႃႇၵူၼ်းတင်းၼမ်မႃး ပီယၢဝ်းၶၢဝ်းႁိုင် ဝႃႈၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၼႆၶႃႈၼေႃႈ။ ၵေႃႈတေၶႂ်ႈယွၼ်းဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢိတ်းၼိုင်ႈၼႆၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ။ သင်ဝႃႈမီးၵႂၢမ်းထၢမ် ဢမ်ႇၼၼ်ၵေႃႈ ၶႂ်ႈပၼ်တၢင်းႁၼ်ထိုင် ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ လႄႈၸိူဝ်းၼႆႉၶႃႈၼေႃႈ ၵေႃႈယိၼ်းလီ ႁူမ်ၸူမ်းႁပ်ႉတွၼ်ႈတၢင်းႁၼ်ထိုင်ပီႈၼွင်ႉႁဝ်းၶႃႈယူႇ ဝႃႈၸိူင်ႉၼင်ႇၼႆၼႆၶႃႈၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇဢေႃႈၶႃႈ ယိၼ်းၸူမ်းၶႃႈ။ ယူႇတီႈဝဵင်းပၢင်လူင်သေ ႁပ်ႉထွမ်ႇပၼ်ႁႅင်းယူႇၼႆၼေႃႈ။ ဢေႃႈၶႃႈ မိူဝ်ႈလဵဝ် လၢႆလၢႆပိုၼ်ႉတီႈၼႆႉၵေႃႈ ႁွတ်ႈထိုင်မႃးၶိင်ႇၶၢဝ်းၵတ်းယဝ်ႉၼႆၶႃႈၼေႃႈ။ ယိၼ်းၸူမ်းတႄႉၶႃႈ တီႈတွင်ႈတၵ်ႉမႃး တီႈပီႈၼွင်ႉႁဝ်းၶႃႈလူး ၸွင်ႇပႃႇၵတ်ႉၶႃႈႁႃႉ တီႈဝဵင်းပီႈၼွင်ႉႁဝ်းၶႃႈယူႇၼႆႉၼႆၶႃႈ။ ယဝ်ႉၵေႃႈ မီးပီႈႁဝ်းၶႃႈၵေႃႉၼိုင်ႈၶႃႈၼေႃႈ ပၼ်တၢင်းႁၼ်ထိုင်မႃးတီႈ ၶၢဝ်ႇ တွၵ်ႇတႃႇသႃႇသႃႇ ထွၼ်တူဝ်ဢွၵ်ႇ NUG ယဝ်ႉၼႆၶႃႈၼေႃႈ။ ပၼ်တၢင်းႁၼ်ထိုင်မႃးဝႃႈ လႆႈငိုၼ်းၼမ် လႆႈငိုၼ်းၼမ်ယဝ်ႉ လႆႈဢွၵ်ႇၵႂႃႇ ၼႆၼႆႉၼေႃႈ ပၼ်တၢင်းႁၼ်ထိုင်မႃးၸိူင်ႉၼႆၼႆႉၼေႃႈ။ ၵေႃႈၵဵဝ်ႇၵပ်းလူၺ်ႈလွင်ႈၼႆႉ တေယွၼ်းၶႆႈၼႄဢိတ်းၼိုင်ႈၼေႃႈ ၵေႃႈမီးၵူၼ်းပၼ်တၢင်းႁၼ်ထိုင်တင်းၼမ်ၶႃႈၼႃႇ။ မၢင်ၸိူဝ်းၼႆႉ ပိူၼ်ႈၵေႃႈလၢတ်ႈဝႃႈ လွင်ႈမၢင်လွင်ႈၼႆႉၶႃႈၼေႃႈ ပေႃးဝႃႈႁဝ်းၶႃႈတေႁဵတ်းတေသၢင်ႈၸွမ်းဢီႈသင် တေႁူၺ်းတေသူၼ်းႁဵတ်းသင်ၼႆၵေႃႈ မၢင်ၵေႃႉၼႆႉ ပိူၼ်ႈၼႆႉၵေႃႈ တူၺ်းၼႃႈတူၺ်းၵႆတူၺ်းယၢဝ်းယူႇ ၼင်ႇႁိုဝ်မၼ်းတေပဵၼ်မႃးလွင်ႈလီၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ လွင်ႈႁူၺ်းသူၼ်း မၢင်ၸိူဝ်းမၢင်လွင်ႈၼႆႉၼႆ သင်ထုၵ်ႇမၼ်းတေဢဝ်တၢင်းတုၵ်ႉၶ တၢင်းယၢပ်ႇၽိုတ်ႇ မႃးပၼ်ၵူၼ်းတင်းၼမ် ဝႃႈသင်ဝႃႈႁဵတ်းၼႆ။ ပေႃးဝႃႈပဵၼ်ၵူၼ်းယႂ်ႇၵူၼ်းလူင်တႄႉၵေႃႈ မၢင်ၸိူဝ်းပိူၼ်ႈၵေႃႈယူႇၼွၵ်ႈမိူင်း ယူႇၼွၵ်ႈမိူင်းသေဝႃႈ ယူႇၼွၵ်ႈမိူင်းႁေ ႁူၺ်းသူၼ်းၼႆႁေလႄႈ မၼ်းၵေႃႈဢမ်ႇတိူဝ်ႉတူဝ်ၶဝ်ၵမ်းသိုဝ်ႈ။ ၵူၺ်းၵႃႈဝႃႈ ဢၼ်တိူဝ်ႉတႄႉၵေႃႈ ပဵၼ်ၵူၼ်းမိူင်း ယဝ်ႉၵေႃႈလုၵ်ႈလၢၼ် မၢင်ၵေႃႉ ပေႃႈမႄႈၼႆႉ ႁွင်ႉႁွင်ႉႁႆႈႁႆႈ ပဵၼ်ၼမ်ႉႁူၼမ်ႉတႃၶႃႈၼေႃႈ။ လုၵ်ႈလၢၼ်မၢင်ၵေႃႉၼႆႉၵေႃႈ ၺႃးၺွပ်းၵႂႃႇ မၢင်ၸိူဝ်းၵေႃႈ ၺႃးၸဵပ်းၵႂႃႇ မၢင်ၵေႃႉၵေႃႈ ထိုင်သဵင်ႈသၢႆၸႂ်ၼႆ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶၢဝ်ႇငၢဝ်းၼၼ်ႉႁဵတ်းၼႆၼႃႇ။ မၢင်ၸိူဝ်းၶဝ်ၵေႃႈ ပၼ်တၢင်းႁၼ်ထိုင်ဝႃႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၶႃႈၼေႃႈ လွင်ႈႁူၺ်းလွင်ႈသူၼ်းဢၼ်ဝႃႈၼႆႉ ပေႃးဝႃႈမႃးတူၺ်းတၢင်ႇတီႈတၢင်ႇမိူင်း ယႃႇပေတူၺ်းၵႆ မိူၼ်ၸိူင်ႉၼင်ႇတီႈမိူင်းထႆးၼႆႉ မိူၼ်ၼင်ႇပႃႇတီႇဢၼ်ၼိုင်ႈ ပႃႇတီႇသီသူမ်ႈၼၼ်ႉၶႃႈၼေႃႈ ၶဝ်ဢွင်ႇပေႉပၢင်လိူၵ်ႈတင်ႈဝႃႈၼႆသေတႃႉ ၶဝ်ဢမ်ႇလႆႈပဵၼ်လူင်ပွင်ၸိုင်ႈ ၵူၺ်းၵႃႈဝႃႈ ၶဝ်ၵေႃႈဢမ်ႇလႆႈႁူၺ်းသူၼ်းၵူၼ်းၼုမ်ႇၵူၼ်းမိူင်း ဢွၵ်ႇမႃးတူၵ်းၼိုင်ႁဵတ်းၼၼ်ႁဵတ်းၼႆ ဢမ်ႇၼၼ်ၵေႃႈ မိူၼ်ၸိူင်ႉဝႃႈ လုၵ်ႉၶိုၼ်ႈႁဵတ်းၼၼ်ႁဵတ်းၼႆ ၶဝ်ၼႆႉၵေႃႈ မီးလွင်ႈယွၼ်ႇယၢၼ်းပၼ်ၵၼ် ဢုပ်ႇဢူဝ်းၵၼ် ႁဵတ်းၼႆ ဝၢၼ်ႈမိူင်းမၼ်းၵေႃႈဢမ်ႇသုၵ်ႉ ၵူၼ်းမိူင်းၵူၼ်းၼုမ်ႇၵေႃႈ ဢမ်ႇလႆႈတိူဝ်ႉၶိူၵ်ႈ ဢမ်ႇလႆႈပၢႆႈ ဢမ်ႇလႆႈၼီ ႁဵတ်းၼႆၼႆၼေႃႈ။ ၼႆႉၵေႃႈ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ယူႇတင်းၼမ်ၼၼ်ႉၶႃႈၼႃႇ။ လွင်ႈၸႂ်ႉတေႃးသမေႃးႁၼႆႉ မၼ်းတေလႆႈဝႃႈၸိူင်ႉႁိုဝ် ပေႃးမႃးတူၺ်းၼႆႉ ဢၼ်လႆႈယၢပ်ႇလႆႈၽိုတ်ႇၸွမ်းမၼ်းၼႆႉၵေႃႈ မၼ်းၼမ်ႁဵတ်းၼႆၼေႃႈ။ ပိူၼ်ႈတႄႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ႁဵတ်းၼႆၼႃႇ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈယူႇၶႃႈ။ မႃးထႅင်ႈၶႃႈၼေႃႈ ယူႇတီႈပၢင်လူင်သေၵေႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ပၢင်လူင်ၵေႃႈ ၵတ်းမႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၼႆၶႃႈၼေႃႈ။ လီၵူဝ်ၼႃႇ ၽေးၵိုင်ႉၵၢင်ႉၼႆႉ ၸႂ်ႈယဝ်ႉၶႃႈ။ ၽေးၵိုင်ႉၵၢင်ႉ ပေႃးဝႃႈၶႂ်ႈပဵၼ်မႃးၼႆၵေႃႈ ၵမ်းၼိုင်ႈၵူၺ်း ႁဵတ်းၸိူင်ႉၼႆၶႃႈၼေႃႈ။ ငဝ်းလၢႆးဝၢၼ်ႈမိူင်းၼႆႉၵေႃႈ ပေႃးဝႃႈသုၵ်ႉမႃးၵေႃႈ ၵူၼ်းတီႈလႆႈၶၢမ်ႇၼႆႉ ပဵၼ်ၵူၼ်းမိူင်းၼႆၼေႃႈ။ မႅၼ်ႈယဝ်ႉၶႃႈ ၵူၼ်းမိူင်း ၵူၼ်းၼႂ်းဝၢၼ်ႈ ၵူၼ်းၼႂ်းပိုၼ်ႉတီႈ မၢင်ပွၵ်ႈၼႆႉၵေႃႈ လီဢဵတ်းလူၼႃႇၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ လၢႆလၢႆၵေႃႉ ပိူၼ်ႈတႄႉၵေႃႈ ပၼ်တၢင်းႁၼ်ထိုင်ဝႃႈ ၵၢၼ်တီႈႁၵ်ႉ ၵၢၼ်တူင်ႉၼိုင်ၼႆႉ ဢမ်ႇလီႁႃႉ မၼ်းၵေႃႈလီယူႇ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ်ၵေႃႈ မၼ်းလူဝ်ႇလႆႈတူၺ်း လူဝ်ႇလႆႈဝူၼ်ႉတူၺ်းဢိတ်းၼိုင်ႈဝႃႈ မၼ်းတေမီးၽွၼ်းပၢင်ၽွၼ်းလီဢီႈသင် တီႈၸွမ်းမႃးႁဵတ်းၼႆၼႃႇ။ မိူၼ်ၼင်ႇမႃးထိုင်ဝၼ်းမိူဝ်ႈၼႆႉၼႆ ဢၼ်တီႈဝႃႈ တွၵ်ႇတႃႇသႃႇသႃႇၶဝ် ထွၼ်တူဝ်ဢွၵ်ႇၵႂႃႇၼႆ ဢၼ်ၼႆႉၵေႃႈ ပဵၼ်ပိူၼ်ႈၼႆၵေႃႈ တူၵ်းၸႂ်ႁႅင်းၼႃႇၼၼ်ႉၶႃႈၼႃႇၼေႃႈ။ မၢင်ၵေႃႉပိူၼ်ႈၵေႃႈထၢမ်ၸိူင်ႉၼင်ႇဝႃႈၶႃႈၼေႃႈ ဢၼႃႇၵၢတ်ႈၵူၼ်းၼုမ်ႇၶဝ် မိူဝ်ႈၽွင်းၼင်ႇၼၼ်ၼႆႉ မၼ်းၵေႃႈမီးလွင်ႈႁွင်ႉလွင်ႈႁူၺ်းဢီႈသင်တင်းၼမ်တင်းလၢႆ ၶဝ်ၸိူဝ်းၼၼ်ႉလူး ၽႂ်လႄႈသမ်ႉတေၸွႆႈပၼ် ၽႂ်လႄႈသမ်ႉတေဢဝ်ပုၼ်ႈၽွၼ်း ပေႃႈမႄႈမႃး ဢူဝ်း ႁူဝ်ၸႂ်ပေႃးလႆႈတႅၵ်ႇ လုၵ်ႈလၢင်းပဵၼ်ၼၼ်ပဵၼ်ၼႆၵႂႃႇၼႆ ပိူၼ်ႈၵေႃႈတိုၵ်ႉၶိုၵ်ႉႁႅင်းၼႃႇ လွင်ႈၸိူင်ႉၼႆလူးၼႆၼေႃႈ။ ၵေႃႈလႆႈႁၼ်ပိူၼ်ႈပၼ်တၢင်းႁၼ်ထိုင်တင်းၼမ် ႁဵတ်းၼႆၶႃႈၼႄႇ။ မႃးထႅင်ႈၶႃႈပီႈၼွင်ႉ ဢေႃႈ ပီႈၼွင်ႉတႃႈလိူဝ်ႇၼေႃႈ။ ဢူဝ်းႁူဝ်း တႃႈလိူဝ်ႇႁပ်ႉထွမ်ႇယူႇ တႃႈလိူဝ်ႇ တႃႈၶီႈလဵၵ်းၵေႃႈ ၵတ်းထူၼ်ႈယဝ်ႉ ဢေႃႈ ဝၼ်းယဝ်ႉ လုမ်းလႃးတူၺ်းထိုင်ပၢႆးယူႇလီၵၼ်ၶႃႈၼေႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းၶႃႈတႅမ်ႈမႃး ၵူၼ်းလိုမ်းၵုင်ႇမုၼ်ယဝ်ႉ ဢၼ်ပိူၼ်ႈဝႃႈၼႆၼေႃႈ။ ဢၼ်ၼႆႉၵေႃႈ ဢေႃႈ ၼၼ်ႉယဝ်ႉၶႃႈ ပၼ်တၢင်းႁၼ်ထိုင်မႃး ပဵၼ်ဝႆႉႁဵတ်းၸိူင်ႉၼႆၼႆၼေႃႈ လီၵူဝ်ၼႃႇ။ မႄႈဢွၵ်ႇမိူဝ်ႈလဵဝ်ၼႆႉ လီၵူဝ်ၼႃႇ။ ၼမ်ႉၶမ်းထွမ်ႇယူႇၶႃႈ။ ဢူဝ်းႁူဝ်း မိူဝ်ႈၼႆႉလႆႈႁၼ်ပီႈၼွင်ႉႁဝ်းၶႃႈ တီႈမိူင်းတႆးလၢႆလၢႆတီႈ တူင်ႉတၵ်ႉမႃးၼႆႉ ပဵၼ်ဢၼ်ယိၼ်းၸူမ်းတႄႉၶႃႈ။ ပေႃးယဝ်ႉၵေႃႈ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ တေၶႂ်ႈယွၼ်းလၢတ်ႈဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ဢၼ်လႆႈယူႇဝႆႉတီႈႁိူၼ်းၶႃႈၼေႃႈ မီးတီႈလိၼ်တီႈႁိူၼ်းဝႆႉတီႈၼႂ်းဝၢၼ်ႈမိူင်းတူဝ်ၸဝ်ႈၵဝ်ႇၼႆႉ သွၼ်ဝႃႈ ပီႈၼွင်ႉၶႃႈ ၶဝ်ပဵၼ်ၵူၼ်းၵၢမ်ႇလီၼႆၶႃႈ။ လႄႈ ပီႈၼွင်ႉႁဝ်းၶႃႈ တီႈဢၼ်ယူႇဝႆႉတီႈဝၢၼ်ႈၵိူတ်ႇမိူင်းၼွၼ်း တီႈၼႂ်းမိူင်းႁဝ်းၼႆႉၵေႃႈ ယႃႇပေၸႂ်လဵၵ်ႉၶႃႈၼႃႇ။ သွၼ်ဝႃႈပဵၼ်ၽူႈၵၢမ်ႇလီ ယဝ်ႉၵေႃႈ ၽူႈမီးၵုင်ႇ မီးၵုင်ႇသိၵ်ႉၶႃႈ ၵုင်ႇသရေႇ ႁဵတ်းၼႆၶႃႈၼႃႇ။ ၽဝၸၢတ်ႈပၢၼ်ပဵၼ်ၵူၼ်းယၢၼ်မိူင်းၼႆႉ ဢလူဝ်း ဢမ်ႇငၢႆႈငၢႆႈၶႃႈၼႃႇ။ မိူၼ်ၼင်ႇပီႈၼွင်ႉၶႃႈ ဢၼ်ယၢၼ်ဝၢၼ်ႈယၢၼ်မိူင်းၵေႃႈ တေႁူႉၶႃႈၼေႃႈ။ ပေႃးဝႃႈပိူၼ်ႈဝႃႈမႃးၼႆ ၵူၼ်းတၢင်ႇတၢဝ်ႉၼႆႉ ၸိူင်ႉၼႆၼေႃႈ ၵူၼ်းယၢၼ်မိူင်းၸိူင်ႉၼႆၼႆႉ ပေႃးပိူၼ်ႈဝႃႈမႃးၼႆၵေႃႈ ဢူဝ်းႁူဝ်း မၼ်းၵေႃႈလီတူၵ်းၸႂ်ႁဵတ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉၶႃႈ တီႈဢၼ်လႆႈယူႇၼႂ်းဝၢၼ်ႈၼႂ်းဝဵင်းၼႆႉၵေႃႈ ယႃႇပေၸႂ်လဵၵ်ႉၼႆၶႃႈၼေႃႈ။ ပေႃးဝႃႈလႆႈယူႇၼႂ်းဝၢၼ်ႈၼႂ်းဝဵင်းၼႂ်းမိူင်းတူဝ်ၵဝ်ႇတႄႉၵေႃႈ မၼ်းၵေႃႈမီးၵုင်ႇ မီးၵုင်ႇသိၵ်ႉၶႃႇ ဢၼ်ပိူၼ်ႈဝႃႈၼၼ်ႉယဝ်ႉၼႆၶႃႈၼေႃႈ။ လိူဝ်သေၼၼ်ႉၵေႃႈ ပဵၼ်လွင်ႈပႂ်ႉပႃး တီႈလိၼ်သူၼ်ႁႆႈၼႃးႁိူၼ်းယေး ဝႃႈႁင်ဝႃႈ ႁဵတ်းၸိူင်ႉၼႆပႃးထႅင်ႈလူးၵွၼ်ႇၼႆၶႃႈၼေႃႈ။ ပေႃးဝႃႈမႃးလၢတ်ႈလူၺ်ႈလွင်ႈၼႆႉ ၵူၼ်းတီႈၵႂႃႇၼွၵ်ႈဝၢၼ်ႈၼွၵ်ႈမိူင်း ဝႃႈႁင်ဝႃႈ ၸိူင်ႉၼႆလူး ၸွင်ႇလႆႈၵမ်ႉထႅမ်မႃးၼႆ။ ပေႃးဝႃႈပဵၼ်ၼႂ်းတွၼ်ႈၵူၼ်းၼုမ်ႇၵႂႃႇႁဵၼ်း ဢမ်ႇၼၼ်ၵေႃႈ ၵူၼ်းတီႈၵႂႃႇယူႇၼႆႉ မၼ်းၵေႃႈလီပၼ်ႁႅင်းယူႇၶႃႈၼႃႇ တွၼ်ႈတႃႇၵူၼ်းၼုမ်ႇ။ ပေႃးဝႃႈၵႂႃႇႁဵၼ်းၵႂႃႇႁင်ၼႆ မၼ်းၼႆႉၵေႃႈတေလႆႈႁဵၼ်းႁူႉ ယဝ်ႉၵေႃႈတေလႆႈတၢင်းႁူႉတၢင်းႁၼ် မႃးလၢၵ်ႇလၢႆးၵၼ်ၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၶၢဝ်ႇႁဝ်းၵေႃႈမႃးဢမ်ႇပေႃးၸွမ်းၶိင်ႇၶၢဝ်းယၢမ်းၼႆၵေႃႈ ယွၼ်းၼွမ်းၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။